ပူႇတဝ်ႇၽူႈၸႂ်လီ။ မီးယူႇဝၼ်းၼိုင်ႈ ၽွင်းမိူဝ်ႈပူႇတဝ်ႇၶတ်းၸႂ်လၵ်ႉတူမ်ႈမႆႉယူႇၼၼ်ႉ ယွၼ်ႉပိူဝ်ႈပဵၼ်တဝ်ႇလႄႈ ႁူႉတေမီးတၢင်းယၢပ်ႇၽိုတ်ႇ လွင်ႈၵႂႃႇလွင်ႈပႆဢမ်ႇႁၢင်ႉ တႃႇၵႂႃႇႁႂ်ႈဝႆးမိူၼ်ပိူၼ်ႈၵေႃႈဢမ်ႇပဵၼ်လႆႈ ၵႃႈလႆႈႁွမ်ၸႂ်ႁွမ်ၶေႃးသေ ၵႂႃႇၼင်ႇၵႃႈပႆလႆႈၼၼ်ႉၵူၺ်း။ ဝၼ်းၼၼ်ႉၵူၺ်းၼင်ႇၵဝ်ႇ သမ်ႉမီးပၢင်တၢႆးတူဝ်ၼိုင်ႈ ဢၼ်ၵျိူၵ်ႈႁႃဢဝ်တၢင်းသိူဝ်းၸဝ်ႈၵဝ်ႇ လူၺ်ႈလၢႆးႁဵတ်းတီႈပိူၼ်ႈၼၼ်ႉ ၽွင်းမၼ်းပႆမႃးၼိူဝ်သဵၼ်ႈတၢင်းယူႇၼၼ်ႉ လႆႈႁၼ်မၢၵ်ႇၵႅမ်ႈၶွင်တူၵ်းသမ်ႉ ပေႃးမိူဝ်ႈလူင်းၵႂႃႇသဵင်ႈ။ မၼ်းၵေႃႈၸွင်ႇၸူမ်းၸူမ်းသိူဝ်းသိူဝ်းသေ လၢတ်ႈဝႃႈ လီတႄႉယဝ်ႉ ပေႃးၼၼ်ၵဝ်တေဢဝ်ႁဵတ်းမၢၵ်ႇၵွၵ်ႉသေ ပေႃႉလဵၼ်ႈလူးၵွၼ်ႇ။ ၽွင်းၼၼ်ႉ မႅၼ်ႈယၢမ်းဢၼ်ၼူၵ်ႉၼုမ်ႇဢွၼ်ႇၶဝ်ပီႈၼွင်ႉ တိုၵ်ႉၽိုၵ်းမိၼ်ၵူၺ်းလႄႈ ၼူၵ်ႉဢွၼ်ႇတူဝ်ၼိုင်ႈမိၼ်လႆႈယဝ်ႉသေ တိုၵ်ႉဝႃႈဢၢင်ႈတေၸၢမ်းမိၼ်ဢွၵ်ႇႁင်းတူၺ်းၼႆယူႇ။ ၼူၵ်ႉဢွၼ်ႇတိုၵ်ႉမိၼ်လူင်းႁင်းမႃးၵူၺ်းလႄႈ ဢမ်ႇသၢင်ႇတေႃႇသေ မၢၵ်ႇၵွၵ်ႉဢၢႆႈပၢင်တၢႆး လုၵ်ႉတၢင်းလႂ်မႃးဢမ်ႇႁူႉ မႃးတိူဝ်ႉၸပ်းသႂ်ႇၼူၵ်ႉၼုမ်ႇဢွၼ်ႇတူဝ်ၼၼ်ႉလႄႈ သမ်ႉပေႃးသဵၼ်လူင်းၵႂႃႇၸပ်းတူၼ်ႈမႆႉဝႆႉယဝ်ႉ။ ၽိူဝ်ႇမႄႈမၼ်းမႃးႁၼ်ယဝ်ႉၵေႃႈ မႄႈမၼ်းၼႅတ်ႈၵႂႃႇၸွႆႈဢဝ်လုၵ်ႈဢွၼ်ႇမၼ်း ၶိုၼ်ႈမႃးၼႂ်းႁင်းၶဝ်ၶိုၼ်းသေ ထၢမ်ဝႃႈ လုၵ်ႈမႄႈ ၽႂ်ႁဵတ်းသင်တီႈလုၵ်ႈၵဝ်လႃႇၼႆႉ။ လုၵ်ႈမၼ်းၶိုၼ်းတွပ်ႇဝႃႈ ဢၢႆႈပၢင်တၢႆးၼၼ်ႉဢေႃႈမႄႈ ၼႆယူႇယဝ်ႉ။ ဢၢႆႈပၢင်တၢႆးၼၼ်ႉတႄႉ ၵျေႃႇၼႃႇသိူဝ်းၼႅၼ်ႇသေ ဢဝ်မၢၵ်ႇပၢၼ်းတီးပေႃႉမၢၵ်ႇၵွၵ်ႉ ဢမ်ႇၵိုတ်းဢမ်ႇလိုဝ်ႈယဝ်ႉ။ ၼိုင်ႈမၼ်းႁၼ်ပိူၼ်ႈတုၵ်ႉ မၼ်းယိင်ႈၶႅၼ်းၸူမ်းႁုၼ်ႉၶူဝ်ယဝ်ႉ။ ဝၼ်းၼၼ်ႉၼင်ႇၵဝ်ႇ မႃလိၼ်ၶဝ်မႄႈလုၵ်ႈဢွၼ်ၵၼ်ဢွၵ်ႇမႃးပႆလဵၼ်ႈသေ တိုၵ်ႉၵျေႃႇယူႇၼၼ်ႉ မၢၵ်ႇၵွၵ်ႉဢၢႆႈပၢင်တၢႆး သဵၼ်လူင်းမႃးၸူးၶဝ်တိၵ်းလႄႈ ၶဝ်ၵေႃႈၵူဝ်ၼႅၼ်ႇသေ ၸင်ႇဢွၼ်ၵၼ်လႅၼ်ႈပၢႆႈယဝ်ႉ။ ၽိူဝ်ႇဝႃႈလႅၼ်ႈၵႂႃႇထိုင်မႄႈၼမ်ႉတီႈၼိုင်ႈယဝ်ႉ ၵေႃႉပဵၼ်မႄႈတႄႉ ၶၢမ်ႈၼမ်ႉလႆႈယူႇသေတႃႉ ၸိူဝ်းပဵၼ်လုၵ်ႈဢွၼ်ႇမၼ်းတႄႉ ဢမ်ႇၶၢမ်ႈလႆႈလႄႈ ၸင်ႇလႆႈဢွၼ်ၵၼ်ၵိုတ်းဝႆႉယူႇတီႈၼၼ်ႈယဝ်ႉ။ ၽွင်းတိုၵ်ႉဝူၼ်ႉဝႃႈ တေႁဵတ်းႁိုဝ်ၶၢမ်ႈၼမ်ႉယူႇၼၼ်ႉ ပူႇတဝ်ႇၵေႃႈ ပေႃးလၵ်ႉဢဝ်တူမ်ႈမႆႉမႃးထိုင်ယဝ်ႉလႄႈ တိုၵ်ႉတေၵႂႃႇႁဵတ်းၶူဝ်ယူႇ။ ၵွပ်ႈဝႃႈၶဝ်ၵူဝ်ပၢင်တၢႆးၼႃႇလႄႈ ဢမ်ႇပႂ်ႉပူႇတဝ်ႇၵႂႃႇၶူဝ်ယဝ်ႉလႆႈၼႆသေ ဢွၼ်ၵၼ်လႅၼ်ႈပၢႆႈၵႂႃႇၵေႃႉႁူးၵေႃႉတၢင်းယဝ်ႉ။ ၵမ်းၼၼ်ႉ ပၢင်တၢႆးၵေႃႈလႅၼ်ႈမႃးႁၼ်တဝ်ႇတိုၵ်ႉႁဵတ်းၶူဝ်ယူႇလႄႈ ဢွၵ်ႇၸႂ်ၶႂ်ႈယဝ်ႉလဵၼ်ႈပူႇတဝ်ႇၼႆ။ ၽွင်းပူႇတဝ်ႇၵႂႃႇမႄးၵႆႇတုမ်ၽင်ႇၽၢႆႇပုၼ်ႉၼၼ်ႉ ပၢင်တၢႆးဢဝ်တိၼ်ပိတ်ႉပႅတ်ႈမၢၵ်ႇႁိၼ် ဢၼ်ပူႇတဝ်ႇၵမ်ႉဝႆႉတုမ်မႆႉၽင်ႇၼႆႉယဝ်ႉသေ တုမ်မႆႉၵေႃႈလႆႈၵိင်ႈတူၵ်းမၢၵ်ႇႁိၼ်ၵႂႃႇ။ ပၢင်တၢႆးၵေႃႈၶူဝ်ယူႇၶိၵ်ႉၶိၵ်ႉယဝ်ႉ။ ပေႃးဝႃႈပူႇတဝ်ႇမႄးၵႆႇၽင်ႇၽၢႆႇၼႆႉယဝ်ႉၸိုင် မၼ်းၵေႃႈထၢင်ႇဝႃႈယဝ်ႉယဝ်ႉၼႆသေ ၽိူဝ်ႇဝၢႆႇတူၺ်းၽင်ႇၽၢႆႇပုၼ်ႉသမ်ႉ လႆႈႁၼ်ၶူဝ်မၼ်းလုတ်ႈဝႆႉလႄႈ မၼ်းၸင်ႇၶိုၼ်းၵႂႃႇမႄးၶိုၼ်းယဝ်ႉ။ ၽွင်းပူႇတဝ်ႇၵႂႃႇမႄးၶိုၼ်းၽၢႆႇပုၼ်ႉၼၼ်ႉ ပၢင်တၢႆးသမ်ႉပေႃးမႃးလၵ်ႉဢီးၽၢႆႇၼႆႉလုတ်ႈထႅင်ႈယဝ်ႉသေ လၵ်ႉၶူဝ်ယူႇၶိၵ်ႉၶိၵ်ႉထႅင်ႈ။ ပူႇတဝ်ႇၵေႃႈမႄးၶိုၼ်းသေ လႆႈႁၼ်ၽၢႆႇပုၼ်ႉလုတ်ႈထႅင်ႈလႄႈ ၸင်ႇၶိုၼ်းလုၺ်းၵႂႃႇမႄးၽၢႆႇပုၼ်ႉထႅင်ႈယဝ်ႉ။ ၽွင်းပူႇတဝ်ႇၵႂႃႇမႄးၽၢႆႇပုၼ်ႉယူႇၼၼ်ႉ ပၢင်တၢႆးသမ်ႉမႃးလၵ်ႉဢီးၽၢႆႇၼႆႉထႅင်ႈယဝ်ႉလႄႈ ၽွင်းမၼ်းဢဝ်တိၼ်ပိတ်ႉပႅတ်ႈမၢၵ်ႇႁိၼ်ၼၼ်ႉ ဢမ်ႇသၢင်ႇတေႃႇသေ တိၼ်မၼ်းသမ်ႉပလၢတ်ႈလႄႈ တင်းတုမ်မႆႉတင်းမၼ်း လႆႈသဵၼ်တူၵ်းၼမ်ႉၵႂႃႇၸွမ်းၵၼ်ယဝ်ႉ။ ဢူၺ်း ဢူၺ်း ၵဝ်ၸူမ်ၼမ်ႉ ၸွႆႈဢိတ်းၼိုင်ႈ၊ ၵဝ်ဢမ်ႇမေႃလုၺ်းၼမ်ႉ ၸွႆႈဢိတ်းၼိုင်ႈ ၼႆသေ ၸူမ်လူင်းၵႂႃႇၵမ်းလွႆးလွႆးသေ လိုမ်းတူဝ်ၵႂႃႇယူႇယဝ်ႉ။ ၽိူဝ်ႇဝႃႈ ပၢင်တၢႆးႁူႉတူဝ်မႃးၶိုၼ်းၵေႃႈ သမ်ႉပေႃးမီးယူႇၼိူဝ်လင်ပူႇတဝ်ႇဝႆႉယဝ်ႉ။ မၼ်းၸင်ႇဝူၼ်ႉၼႂ်းၸႂ်မၼ်းဝႃႈ ဢေႃႈ ၵဝ်ၼႆႉၸႂ်ၵူတ်ႉဢိူဝ်ႈၼႆႉ ဢၼ်ၵူၼ်းထဝ်ႈႁဝ်းၶႂ်ႈဝႃႈ ပေႃးၸႂ်ၵူတ်ႉၼႆ ၸၢင်ႈတူၵ်းၼမ်ႉမေႃႇ ဢၼ်ဝႃႈၼႆႉ ၶႄႉပဵၼ်ၵဝ်ႁိုဝ်ၼေႃႈ ၼႆယူႇ။ ဝၢႆးသေၸွႆႈပၢင်တၢႆးယဝ်ႉ ပူႇတဝ်ႇၵေႃႈ ၶိုၼ်းမႃးမႄးၵႆႇၶူဝ်မၼ်းၽင်ႇၼႆႉယဝ်ႉသေ ဢၢင်ႈတေၶိုၼ်းၵႂႃႇမႄးၽင်ႇပုၼ်ႉၶိုၼ်းယူႇ။ ၽိူဝ်ႇပူႇတဝ်ႇဝၢႆႇတူၺ်းၵႂႃႇၽင်ႇပုၼ်ႉယဝ်ႉ လႆႈႁၼ်ပၢင်တၢႆးမႃးမႄးၸွႆႈလႄႈ ပူႇတဝ်ႇထၢၼ်ႈပေႃးဢၢမ်းလူင်းၵႂႃႇသေ ဢူဝ်း ပၢင်တၢႆးတူဝ်ၼႆႉ မီးၸႂ်ၶိုၼ်းယဝ်ႉလူင်ၼႆႉ။ ဝၢႆးသေၵႆႇၶူဝ်ယဝ်ႉယဝ်ႉ ပၢင်တၢႆးၸင်ႇဝႃႈ တႆႇလႄႈၶၢမ်ႈလႄႈ ၽႂ်ၶႂ်ႈၶၢမ်ႈၵေႃႈ ၵဝ်ဢမ်ႇႁဵတ်းသင်တီႈသူယဝ်ႉ ယွၼ်ႉဝႃႈႁႃးပူႇတဝ်ႇပဵၼ်ဢူၺ်းၵေႃႉၵၼ်ယဝ်ႉဢိူဝ်ႈ ၼႆယူႇယဝ်ႉ။ ႁဵတ်းၼၼ်သေ ပၢင်တၢႆးၵေႃႈ တင်ႈတႄႇဝၼ်းၼၼ်ႉမႃး ၶဝ်ၵေႃႈယူႇၸွမ်းၵၼ်ၼင်ႇမူၼ်ႈမူၼ်ႈသိူဝ်းသိူဝ်းသေ ဢမ်ႇမီးၽႂ်ပေႉၵိၼ်ၽႂ်ထႅင်ႈယဝ်ႉ။ ဢႃႇပုမ်ႇပွတ်း ပူႇတဝ်ႇၽူႈၸႂ်လီၵေႃႈသုတ်းယဝ်ႉၶႃႈ။